မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းၶႄႇႁူမ်ၸူမ်းၸွမ်း ၸုမ်းတႃႇလီႇပၢၼ်ႇလႄႈ တူဝ်တၼ်းတႃႇတေပဵၼ်ဢူၺ်းလီၵၼ်။ ဝၢႆးသေ ဢမေႇရိၵၢၼ်ႇထွၼ်ႁႅင်းသိုၵ်းဢွၵ်ႇဢႅပ်ႉၵႃႇၼီႇသတၢၼ်ႇလႄႈ ၸုမ်းတႃႇလီႇပၢၼ်ႇယိုတ်းလႆႈမိူင်းယဝ်ႉၼႆႉ ၶႄႇတူဝ်တၼ်းတႃႇႁူမ်ႈမိုဝ်းၸွမ်းတႃႇလီႇပၢၼ်ႇ ႁႂ်ႈပဵၼ်မိူင်းဢူၺ်းလီၵၼ်ဝႃႈၼႆ။ မိူဝ်ႈဝႃးဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 9 ၶမ်ႈ ပီတႆး 2115 ၼႆႉ သိုဝ်ႇၶၢဝ်ႇၼွၵ်ႈမိူင်းဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈၽူႈၶၢၼ်ပၢၵ်ႇလူင်ပွင်ၸိုင်ႈဢႅပ်ႉၵႃႇၼီႇသတၢၼ်ႇ လၢတ်ႈဝႆႉဝႃႈ လူင်ပွင်ၸိုင်ႈပေႇၵျိၼ်း ၶတ်းၸႂ်ၶဝ်ႈမႃးႁူမ်ႈမိုဝ်းတႃႇပဵၼ်ဢူၺ်းလီၸွမ်းၵၼ် တင်းၸုမ်းတႃႇလီႇပၢၼ်ႇ လူၺ်ႈဢမ်ႇပႆႇပဵၼ်တၢင်းၵၢၼ်။ ၸဵမ်မိူဝ်ႈဢမေႇရိၵၢၼ်ႇတႄႇထွၼ်ႁႅင်းသိုၵ်းဢွၵ်ႇဢႅပ်ႉၵႃႇၼီႇသတၢၼ်ႇ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၶႄႇလၵ်ႉလွမ်မႆႈၸႂ်ဝႃႈ ဢႅပ်ႉၵႃႇၼီႇသတၢၼ်ႇ တေၸၢင်ႈပဵၼ်တီႈၵေႃႇတင်ႈၸုမ်းၸႅၵ်ႇၽႄလႅၼ်လိၼ်ၵူၼ်းၶိူဝ်းမုသလိမ်ႇဢုၵ်ႉၵူႇ ၼႂ်းၸႄႈမိူင်းသိၼ်ႇၵျၢင်း ၸိုင်ႈမိူင်းၶႄႇၼၼ်ႉၼႆယဝ်ႉ။ ဝၼ်းထီႉ 28 လိူၼ်ၸူႇလၢႆႇ ပီ 2021 ပူၼ်ႉမႃးၼႆႉၵေႃႈ ဝၢင်းယီႉ ၽွင်းလူင်ၽၢႆႇၼွၵ်ႈမိူင်းမိူင်းၶႄႇလႄႈ မူႇလၢၼ်ႇ ဢဒျု ၵႃႇၼီႇ ပရႃႇတႃႇ ႁူဝ်ၼႃႈၸုမ်းယိပ်းၵွင်ႈၵၢင်ႇတႃႇလီႇပၢၼ်ႇ ဢၼ်လႆႈမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ် တီႈၼႂ်းဝဵင်းထဵၼ်ႇၸိၼ်း တီႈႁိမ်းဝဵင်းလူင်ပေႇၵျိၼ်း။ ၼႂ်းပၢင်ႁူပ်ႉထူပ်းၼၼ်ႉ ၸုမ်းတႃႇလီႇပၢၼ်ႇ ပၼ်ၵႂၢမ်းမၼ်ႈဝႆႉဝႃႈ မိူင်းဢႅပ်ႉၵႃႇၼီႇသတၢၼ်ႇ တေဢမ်ႇၸႂ်ႉပဵၼ်တီႈၵေႃႇတင်ႈၸုမ်းယိပ်းၵွင်ႈၵၢင်ႇၼႆယဝ်ႉ။ မိူဝ်ႈႁူပ်ႉထူပ်းၵၼ်တင်းၸုမ်းတႃႇလီႇပၢၼ်ႇၼၼ်ႉ ၶႄႇလၢတ်ႈဝႃႈ တေပၼ်ႁႅင်းၵမ်ႉၸွႆႈၽၢႆႇပၢႆးမၢၵ်ႈမီးၸိုင်ႈမိူင်း လွင်ႈလူင်းတိုၼ်းလၢင်းပူၵ်းပွင်မိူင်းဢႅပ်ႉၵႃႇၼီႇသတၢၼ်ႇ။ ထိုင်မႃးဝၼ်းဢၼ်ၸုမ်းတႃႇလီႇပၢၼ်ႇယိုတ်းလႆႈမိူင်းၼႆႉ ၶႄႇဢွၵ်ႇမႃးႁူမ်ၸူမ်းၸွမ်းၸုမ်းတႃႇလီႇပၢၼ်ႇ လူၺ်ႈပဵၼ်တိုဝ်ႉတၢင်း တႃႇပဵၼ်ဢူၺ်းလီၵၼ်ၸွမ်းဢႅပ်ႉၵႃႇၼီႇသတၢၼ်ႇၼႆယဝ်ႉ။ ႁူဝ်ၶျၢၼ်းယိင်း ႁူဝ်ၼႃႈၸုမ်း ႁွင်ႈၵၢၼ်ၽၢႆႇၼွၵ်ႈမိူင်းမိူင်းၶႄႇ တုၵ်းယွၼ်းတီႈၸုမ်းတႃႇလီႇပၢၼ်ႇဝႃႈ ၸူဝ်ႈၽွင်းယၢမ်းလႅၵ်ႈလၢႆႈၶၢႆႉဢမ်းၼၢတ်ႈၼၼ်ႉ ႁႂ်ႈမီးလွင်ႈၶႅပ်ႉလႅပ်ႈလႄႈ ႁႂ်ႈႁဵတ်းၸွမ်းၵႂၢမ်းမၼ်ႈတီႈတူၵ်းလူင်းၵၼ်ဝႆႉ တွၼ်ႈတႃႇလွင်ႈၽေး လွတ်ႈၽေးၵူၼ်းမိူင်းဢႅပ်ႉၵႃႇၼီႇသတၢၼ်ႇ လႄႈ ၵူၼ်းတၢင်ႇမိူင်းပႃးဝႃႈၼႆ။ ယူႇတီႈၸုမ်းတႃႇလီႇပၢၼ်ႇ ပၼ်ၵႂၢမ်းမၼ်ႈဝႃႈ တေဢမ်ႇႁဵတ်းလွင်ႈႁုၵ်ႉႁၢႆႉသင်ၼႆသေတႃႉ ယူႇတီႈၵူၼ်းၽွင်းတၢင်ၼွၵ်ႈမိူင်း ဢၼ်မီးဝႆႉၼႂ်းမိူင်းဢႅပ်ႉၵႃႇၼီႇသတၢၼ်ႇၼၼ်ႉတႄႉ တိုၵ်ႉၶတ်းၸႂ်ႁႃတၢင်းပွၵ်ႈၶိုၼ်း မိူင်းၽႂ်မၼ်းဝႆႉယူႇ ယွၼ်ႉၵူဝ်ဢမ်ႇမီးလွင်ႈလွတ်ႈၽေးသၢႆၸႂ်ဝႃႈၼႆ။ ၸုမ်းတႃႇလီႇပၢၼ်ႇ ယိုတ်းသိမ်းလႆႈဝဵင်းလူင်ၶႃႇပူဝ်ႇ ၽွင်းၸွမ်ၸိုင်ႈပၢႆႈဢွၵ်ႇၼွၵ်ႈမိူင်း။ မိူဝ်ႈဝႃးဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2021 သိုဝ်ႇၶၢဝ်ႇ TNN World ဢွၵ်ႇၼႄဝႆႉဝႃႈ ၸုမ်းတႃႇလီႇပၢၼ်ႇၶဝ်ႈႁုပ်ႈသိမ်းဝဵင်းလူင်ၶႃႇပူဝ်ႇ ဢႅပ်ႉၵႃႇၼီႇသတၢၼ်ႇ မိူဝ်ႈၽွင်းလူင်ပွင်ၸိုင်ႈပၢႆႈဢွၵ်ႇၼွၵ်ႈမိူင်းလႄႈ ႁုပ်ႈသိမ်းလႆႈဝဵင်းလူင်လၢႆၵူႈဝဵင်းယဝ်ႉဝႃႈၼႆ။ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၸၼ်ႉသုင်လႄႈ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ ၸွမ်ၸိုင်ႈ ဢႄႇရႅပ်ႉ ၵႅၼ်ႇၼီႇ တႄႉပၢႆႈၵႂႃႇၼွၵ်ႈမိူင်းယဝ်ႉဝႃႈၼႆ။ ၸဝ်ႈၼႃႈတီႈၵေႃႉၼိုင်ႈလၢတ်ႈဝႃႈ ဢႄႇရႅပ်ႉ ၵႅၼ်ႇၼီႇ ဢွၵ်ႇၶၢဝ်းတၢင်းၵႂႃႇတၢင်း ထႃႇၸိၵိသတၢၼ်ႇ ၵူၺ်းၵႃႈ ႁွင်ႈၵၢၼ်လူင်ၽၢႆႇၼွၵ်ႈမိူင်းတႄႉ လၢတ်ႈဝႃႈ ဢမ်ႇႁူႉတီႈယူႇၶဝ်ဝႃႈၼႆ။ ၽၢႆႇတၢင်းတႃႇလီႇပၢၼ်ႇၶဝ်ၵေႃႈ လၢတ်ႈဝႃႈ တိုၵ်ႉၸႅတ်ႈထတ်းတူၺ်းတီႈယူႇၶွင်ၸွမ်ၸိုင်ႈၼႆႉယူႇၼႆယဝ်ႉ။ ဢၼ်ၸွမ်ၸိုင်ႈ ဢႃႇသျႅပ်ႉ ၵႅၼ်ႇၼီႇ ပၢႆႈဢွၵ်ႇၼွၵ်ႈမိူင်းၼႆႉ ပဵၼ်ဝၢႆးလင် တႃႇလီႇပၢၼ်ႇၶဝ် ၶဝ်ႈယိုတ်းၼႂ်းဝဵင်းလူင် ဢၼ်လမ်ႇလွင်ႈလၢႆလၢႆဝဵင်း တူဝ်ႈတၢင်းမိူင်း ဢွၼ်တၢင်းတေၶဝ်ႈယိုတ်းလႆႈၼႂ်းဝဵင်းလူင်ၵႃႇပူဝ်ႇၼႆယဝ်ႉ။ တႃႇလီႇပၢၼ်ႇၶဝ်ႈႁုပ်ႈသိမ်းႁိူၼ်းႁေႃၶၢဝ်လႄႈ ၸွမ်းၶွပ်ႇလႅၼ်ဝဵင်းၵႃႇပူဝ်ႇၵေႃႈ လႆႈလွမ်ႉဝႆႉတင်းမူတ်းလႄႈ ၸင်ႇတုၵ်းယွၼ်းၼိူဝ်ၵူၼ်းမိူင်း ယႃႇႁႂ်ႈမီးလွင်ႈၵူဝ်ႁႄတေႃႇၸုမ်းတႃႇလီႇပၢၼ်ႇၶဝ်ၼႆယူႇ။ ၽူႈမီးပုၼ်ႈၽွၼ်းဢမေႇရိၵၢၼ်ႇလၢတ်ႈဝႆႉဝႃႈ ၽွင်းတၢင်ႇဢၼ်ယူႇၼႂ်းဝဵင်းလူင်ၼၼ်ႉ လႆႈထုၵ်ႇသူင်ႇတူဝ်ၵႂႃႇဝႆႉတီႈဝၢင်းႁိူဝ်းမိၼ်ယဝ်ႉၼႆယူႇ။ ၸဝ်ႈၼႃႈတီႈၼႃႇတူဝ်ႇၵေႃႉၼိုင်ႈၵေႃႈလၢတ်ႈဝႃႈ ၽူႈမီးပုၼ်ႈၽွၼ်းၼႂ်းမိူင်းဢင်းၵိတ်ႉလၢႆလၢႆၵေႃႉၵေႃႈ ပၢႆႈၵႂႃႇယူႇတီႈလွတ်ႈၽေးယဝ်ႉ။ မိူၼ်ၼင်ႇလၢႆလၢႆမိူင်းတီႈၼႂ်းယူးရူပ်ႉ ႁူမ်ႈပႃး ၾရၢင်ႇသဵတ်ႈ ၵျႃႇမၼီႇ ၸိူဝ်းၼႆႉၵေႃႈ လႆႈၶၢႆႉဢွၵ်ႇတၢင်ႇ သူင်ႇၵႂႃႇတီႈဝၢင်းႁိူဝ်းမိၼ်တင်းမူတ်းယဝ်ႉမိူၼ်ၵၼ်ဝႃႈၼႆ။ ၵူၼ်းတီႈၼႂ်းမိူင်းဢႅပ်ႉၵႃႇၼီႇသတၢၼ်ႇ လၢႆပၢၵ်ႇၵေႃႉ ႁူမ်ႈတင်းၵူၼ်းလၢႆလၢႆမိူင်း ၵမ်ႈၼမ်တေပဵၼ်ၽူႈယိင်းလႄႈလုၵ်ႈဢွၼ်ႇ တဵမ်ယူႇတီႈဝၢင်းႁိူဝ်းမိၼ်ၵႃႇပူဝ်ႇ ဢွၼ်ၵၼ်ႁၢင်ႈႁႅၼ်းပႂ်ႉတႃႇတေၶၢႆႉပၢႆႈဢွၵ်ႇၼွၵ်ႈမိူင်းၼႆယဝ်ႉ။ ၵူၼ်းၸၢဝ်းၶိူဝ်းဢႅပ်ႉၵႃႇၼီႇသတၢၼ်ႇ တင်းၼမ် ဢွၼ်ၵၼ်ၵူဝ်ဝႃႈ တႃႇလီႇပၢၼ်ႇတေမႃးၸႂ်ႉတိုဝ်းပိူင်သႃႇသၼႃႇမုသလိမ်ႇ ၶဵင်ႈၶႅင်သေ ဢုပ်ႉပိူင်ႇၽွင်းငမ်းမိူင်း မိူၼ်မိူဝ်ႈပူၼ်ႉမႃးပီ 1996 ထိုင်ပီ 2001 ၼၼ်ႉ မိူၼ်ၼင်ႇၽူႈယိင်းဢမ်ႇပၼ်ၶႂၢင်ႉ ႁႂ်ႈႁဵတ်းၵၢၼ်လႄႈ မီးၵၢၼ်ပၼ်တၢမ်ႇ ႁုၵ်ႉႁၢႆႉလၢႆလၢႆမဵဝ်း မိူၼ်ၼင်ႇ ထိုမ်ႈႁိၼ်သႂ်ႇ ပေႃႉထုပ်ႉလႄႈ ၽႅၼ်ၶေႃးၸိူဝ်းၼႆႉ။ ၵူၺ်းၵႃႈ ၵူၼ်းၼႂ်းၸုမ်းတႃႇလီႇပၢၼ်ႇတႄႉဝႃႈ ၸုမ်းႁဝ်းၶိုတ်းၸွမ်းၵၢပ်ႈပၢၼ်မႂ်ႇၶိုၼ်ႈမႃးယူႇ ပၼ်ၵႂၢမ်းမၼ်ႈယူႇဝႃႈ တေပၼ်သုၼ်ႇလႆႈသုၼ်ႇပဵၼ် ၼိူဝ်ၽူႈယိင်း လုမ်းလႃးတူၺ်းထိုင် ၵူၼ်းတၢင်ႇၸၢဝ်းၶိူဝ်းလႄႈ ၸၢဝ်းဢႅပ်ႉၵၢၼ်ႇ ဝႃႈၼႆ။ UN ၸတ်းႁဵတ်းပၢင်ၵုမ်ၶိုၵ်ႉတွၼ်းတႃႇလီႇပၢၼ်ႇ ၵေႃႇတင်ႈလူင်ပွင်ၸိုင်ႈ ၼပ်ႉယမ်ၼၢင်းယိင်းလႄႈလုၵ်ႈဢွၼ်ႇ။ ၸၢတ်ႈၸိုင်ႈလုမ်ႈၾႃႉ တုၵ်းယွၼ်းႁႂ်ႈၸုမ်းတႃႇလီႇပၢၼ်ႇ ၵေႃႇတင်ႈလူင်ပွင်ၸိုင်ႈမႂ်ႇလႄႈ ၵိုတ်းယိုတ်းပၢင်တိုၵ်း ဢိၵ်ႇတင်းႁႂ်ႈၼပ်ႉယမ်သုၼ်ႇလႆႈၼၢင်းယိင်းလႄႈလုၵ်ႈဢွၼ်ႇ။ မိူဝ်ႈဝႃးဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2021 လိူၼ် 9 မႂ်ႇ 9 ၶမ်ႈ ပီတႆး 2115 ၼႆႉ သိုဝ်ႇၶၢဝ်ႇ AI ဢၸႄးလႃႉ ဢွၵ်ႇၼႄဝႆႉဝႃႈ 15 ၸိုင်ႈမိူင်း ၽူႈၶဝ်ႈၸုမ်း ၶွင်ႇသီႇၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ UNSC လႆႈၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ တီႈၼႂ်းဝဵင်းလူင်ၼိဝ်းယွၵ်ႉ ၸိုင်ႈမိူင်းဢမေႇရိၵၢၼ်ႇ ၵဵဝ်ႇလူၺ်ႈငဝ်းလၢႆးၼႂ်းမိူင်းဢႅပ်ႉၵၢၼ်ႇၼိသတၢၼ်ႇ ဝၢႆးသေၸုမ်းတႃႇလီႇပၢၼ်ႇၶဝ် ယိုတ်းလႆႈယဝ်ႉတင်းမိူင်းၼၼ်ႉ ဝႃႈၼႆ။ တီႈၼႂ်းပၢင်ၵုမ် မီးတၢင်းႁၼ်ထိုင် ဢွၵ်ႇသဵင်လဵဝ်ၵၼ်သေ ပိုၼ်ၽၢဝ်ႇဢွၵ်ႇမႃးဝႃႈ ႁႂ်ႈၸုမ်းတႃႇလီႇပၢၼ်ႇ ႁႃလၢႆးတၢင်းငူပ်ႉငီႉဢုပ်ႇဢူဝ်းၵၼ်သေ ၵေႃႇတင်ႈလူင်ပွင်ၸိုင်ႈမႂ်ႇလႄႈ ၵိုတ်းယိုတ်းလွင်ႈႁုၵ်ႉႁၢႆႉ ၼႂ်းမိူင်းဢႅပ်ႉၵၢၼ်ႇၼိသတၢၼ်ႇ ၼႆယဝ်ႉ။ ဢၼ်ႇတူဝ်ႇၼီႇဢူဝ်ႇ ၵူႇတႄႇရတ်ႉ ၽူႈၼမ်းၼႂ်းလူင် ၸုမ်းၸၢတ်ႈၸိုင်ႈလုမ်ႈၾႃႉ United Nations UN ပၼ်ၾၢင်ႉၸုမ်းတႃႇလီႇပၢၼ်ႇဝႃႈ ႁႂ်ႈမီးလွင်ႈၼပ်ႉယမ် သုၼ်ႇလႆႈသုၼ်ႇပဵၼ်ၵူၼ်း ႁႂ်ႈၵိုတ်းယိုတ်းလွင်ႈတဵၵ်းတဵင် ႁဵတ်းႁၢႆႉၸႃႉ ၼိူဝ်ၼၢင်းယိင်းလႄႈလုၵ်ႈဢွၼ်ႇ ၼႆယဝ်ႉ။ လိူဝ်သေၼၼ်ႉ ၵူႇတႄႇရတ်ႉ ယင်းတုၵ်းယွၼ်းႁႂ်ႈၵူႈမိူင်းမိူင်း ၸွႆႈၵၼ်ၽဵဝ်ႈသိမ်းပႅတ်ႈ ၸုမ်းၵေႃႇၵၢၼ်ႁၢႆႉ ဢၼ်တေပဵၼ်ၽေးတေႃႇၵူၼ်းမိူင်းဢႅပ်ႉၵၢၼ်ႇၼိသတၢၼ်ႇ လႄႈ ႁႂ်ႈမီးလွင်ႈႁပ်ႉႁွင်းဝႃႈ တေလႆႈၼပ်ႉယမ်သုၼ်ႇလႆႈၵူၼ်းမိူင်းဢႅပ်ႉၵၢၼ်ႇၼိသတၢၼ်ႇ ပၼ်ၵႂၢမ်းမၼ်ႈဝႃႈ ၸၢတ်ႈၸိုင်ႈလုမ်ႈၾႃႉ တိုၼ်းတေဢမ်ႇပိုၼ်ႉပွႆႇပႅတ်ႈ ၵူၼ်းဝၢၼ်ႈၵူၼ်းမိူင်းဢႅပ်ႉၵၢၼ်ႇၼိသတၢၼ်ႇ ၼႆယဝ်ႉ။ မိူဝ်ႈဝႃးဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2021 ၼႆႉၵူၺ်းၼင်ႇၵဝ်ႇ ၵူၼ်းမိူင်းဢႅပ်ႉၵၢၼ်ႇၼိသတၢၼ်ႇ ၵမ်ႈၽွင်ႈ ယွၼ်ႉဢမ်ႇၶႂ်ႈယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၸုမ်းတႃႇလီႇပၢၼ်ႇ ၵူဝ်ဝႃႈတေဢဝ်မၢႆမီႈမိူၼ်မိူဝ်ႈ 20 ပီပူၼ်ႉမႃးၼၼ်ႉ ၸႂ်ႉတိုဝ်းဢုပ်ႉပိူင်ႇဝၢၼ်ႈမိူင်းၶိုၼ်းၼႆလႄႈ ၵူၼ်းမိူင်းဢွၼ်ၵၼ် ၵႂႃႇပႂ်ႉၶိုၼ်ႈႁိူဝ်းမိၼ် တီႈဝၢင်းႁိူဝ်းမိၼ် ဝဵင်းလူင်ၵႃႇပူဝ်ႇ ပုၼ်ႈတႃႇပၢႆႈဢွၵ်ႇတီႈမိူင်းဢမေႇရိၵၢၼ်ႇ ၵူၼ်းပေႃးၼႅတ်ႈတဵမ်ၵႂႃႇသဵင်ႈလႄႈ ၵမ်ႈၽွင်ႈ ၵွပ်ႈၶိုၼ်ႈၸွမ်းလေႃႉႁိူဝ်းမိၼ် ၶိုၼ်းယၢတ်ႇတူၵ်းတၢႆၵေႃႈမီး ဝႃႈၼႆ။ ၸွမ်ၽွင်းလူင် ႁူမ်ႈပႃးၸုမ်းလူင်ပွင်ၸိုင်ႈမလေးသျႃး တင်းမူတ်း ထွၼ်တူဝ်ဢွၵ်ႇတၢၼ်းႁဵင်း။ ယွၼ်ႉလွင်ႈၸတ်းၵၢၼ်ဢမ်ႇလီသေ ႁဵတ်းႁႂ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းၼႂ်းမိူင်းႁၢဝ်ႈႁႅင်းလႄႈ ၸွမ်ၽွင်းလူင်မိူင်းမလေးသျႃး မူႇယီႇတိၼ်း ယႃႇသိၼ်ႇ လႆႈထွၼ်တူဝ်ဢွၵ်ႇတၢၼ်းႁဵင်း ၸွမ်းၼင်ႇႁႅင်းမိပ်ႇဢီးၼႂ်းပႃႇတီႇၼႆယဝ်ႉ။ မိူဝ်ႈဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2021 ၸွမ်ၽွင်းလူင်မိူင်းရတ်ႉသျႃး မူႇယီႇတိၼ်း ယႃႇသိၼ်ႇ ႁူမ်ႈပႃးၸုမ်းလူင်ပွင်ၸိုင်ႈတင်းမူတ်း လႆႈၶဝ်ႈထူပ်းၶုၼ်ႁေႃၶမ်း ၼႂ်းႁၢင်ႈႁေႃ တွၼ်ႈတႃႇတၢင်ႇလဝ်ႈ ယိုၼ်ႈဝႂ်လိုဝ်ႈၵၼ် ထွၼ်တူဝ်ဢွၵ်ႇတၢၼ်းႁဵင်း တီႈၶုၼ်ႁေႃၶမ်းၼႆယဝ်ႉ။ မိူဝ်ႈပႆႇၶဝ်ႈထူပ်းၶုၼ်ႁေႃၶမ်းၼၼ်ႉ လႆႈၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉသေ ဢမ်ႇႁိုင်သင်ၵေႃႈ ပိုၼ်ၽၢဝ်ႇထွၼ်တူဝ်ဢွၵ်ႇတၢၼ်းႁဵင်း လူၺ်ႈတၢင်းထီႇဝီႇမိူင်းမလေးသျႃး ႁႂ်ႈၵူၼ်းၼႂ်းမိူင်းႁပ်ႉႁူႉၸွမ်းၵႂႃႇယူႇ။ မူႇယီႇတိၼ်း ယႃႇသိၼ်ႇ လၢတ်ႈဝႃႈ လွင်ႈတၢင်းဢၼ်လႆႈထွၼ်တူဝ်ဢွၵ်ႇတၢၼ်းႁဵင်းၼႆႉ ယွၼ်ႉဢမ်ႇမီးသဵင်ၵမ်ႉထႅမ်ၼႂ်းသၽႃးၼမ်ပဵင်းပေႃး သိုပ်ႇလၢတ်ႈထႅင်ႈဝႃႈ တေဢမ်ႇၶဝ်ႈႁူမ်ႈၸွမ်းၵူၼ်းႁဵတ်းၵၢၼ်မိူင်း ဢၼ်ဢမ်ႇမီးလွင်ႈသိုဝ်ႈယူဝ်း လႄႈ တေဢမ်ႇၶဝ်ႈသုၵ်ႉယုင်ႈၵဝ်းၸွမ်းၼႂ်းၼႃႈၵၢၼ်ၶဝ် ပိူဝ်ႈတႃႇႁႂ်ႈတူဝ်ၵဝ်ႇလႆႈဢမ်ႇၼၢတ်ႈမႃးသင်ၼႆယဝ်ႉ။ မိူဝ်ႈၼႂ်းလိူၼ်ၸူႇလၢႆႇ ပီ 2021 ပူၼ်ႉမႃးၼၼ်ႉ ပႃႇတီႇၵၢၼ်မိူင်း ဢၼ်ပဵၼ်ပႃႇတီႇယႂ်ႇ မိူၼ်ၼင်ႇပႃႇတီႇ UMNO လႆႈထွၼ်တူဝ်ဢွၵ်ႇၼႂ်းၵၢၼ်သိုပ်ႇၵမ်ႉထႅမ် မူႇယီႇတိၼ်း ၵႂႃႇထႅင်ႈလႄႈ တုၵ်းယွၼ်းႁႂ်ႈမၼ်းထွၼ်တူဝ်ဢွၵ်ႇတၢၼ်းႁဵင်း ယွၼ်ႉမၼ်းဢမ်ႇႁပ်ႉဢဝ်ပုၼ်ႈၽွၼ်းၸတ်းၵၢၼ် ၵဵဝ်ႇလူၺ်ႈၵၢၼ်ၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တဵမ်ထူၼ်ႈသေ ႁဵတ်းႁႂ်ႈၸိူဝ်ႉမႅင်းၽႄႈလၢမ်းၼႂ်းမိူင်းမလေးသျႃး ႁၢဝ်ႈႁႅင်းၼႆယဝ်ႉ။ ၶုၼ်ႁေႃၶမ်းမိူင်းမလေးသျႃးၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႂ်းမိူင်းမလေးသျႃးၼႆႉ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိုၵ်ႉၽႄႈလၢမ်းႁၢဝ်ႈႁႅင်းဝႆႉယူႇလႄႈ ပႆႇၸၢင်ႈၸႂ်ႉႁဵတ်းပၢင်ပၢင်လိူၵ်ႈတင်ႈ ၼႂ်းၵၢၼ်ၼႆႉၵေႃႈ ပႆႇမီးၽႂ်ႁပ်ႉဢဝ်ပုၼ်ႈၽွၼ်းၵႂႃႇလႄႈ တေႁႂ်ႈ မူႇယီႇတိၼ်း ယႃႇသိၼ်ႇ သိုပ်ႇဢဝ်ပုၼ်ႈၽွၼ်းၵႂႃႇ ထႃႈတေႃႇပေႃးမီးၵူၼ်းမႃးပုတ်ႈတႅၼ်း ဝႃႈၼႆ။ မူႇယီႇတိၼ်း ယႃႇသိၼ်ႇ ၶိုၼ်ႈပဵၼ်ၸွမ်ၽွင်းလူင်မိူင်းမလေးသျႃး မိူဝ်ႈလိူၼ်မၢတ်ႉၶျ် ပီ 2020 ပူၼ်ႉမႃးၼၼ်ႉသေ ယူႇၼႂ်းတၼ်းႁဵင်းမႃး ၶၢဝ်းတၢင်းႁိုင် 17 လိူၼ်လႄႈ ပဵၼ်ၸွမ်ၽွင်းလူင်မိူင်းမလေးသျႃး ၵေႃႉဢၼ်လႆႈယူႇၼႂ်းတၼ်းႁဵင်းဢေႇလိူဝ်ပိူၼ်ႈ။ ဢိၵ်ႇတင်း ၸဵမ်မိူဝ်ႈတႄႇႁပ်ႉၼႃႈၵၢၼ်ပုၼ်ႈၽွၼ်း ပဵၼ်ၸွမ်ၽွင်းလူင်မႃးၵေႃႈ လႆႈထူပ်းပၼ်ႁႃလၢႆလၢႆလွင်ႈ ၸဵမ်ပၼ်ႁႃၼႂ်းပႃႇတီႇၵၢၼ်မိူင်း လႄႈ ပၼ်ႁႃလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဝႃႈၼႆယဝ်ႉ။ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ဢၼ်တေမႃးၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်းသပ်ႉသၶရၢႆႉဝႆႉပၼ် ၶွင်ယူႇထုပ်ႉ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်းသပ်ႉသၶရၢႆႉဝႆႉပၼ် ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။